တူဝ်ႇၼႄႇထရမ်ႉ လၢတ်ႈဝႆႉၸိူင်ႉၼႆၶႃႈၼေႃႈ၊ ၽိၶေႇသဵတ်ႇၵေႃႈ ယၢမ်ႈလၢတ်ႈဝႆႉၸိူင်ႉၼႆ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႃႇ ဢီႇရၢၼ်ႇၼႆႉ တိုၵ်းယိုဝ်းသႂ်ႇထိုင်ၼႂ်းမိူင်းဢိတ်ႇသရေးလႆႈ၊ တိုၵ်းယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင်လႆႈ၊ မိူင်းတီႈမၼ်းၶႂ်ႈယိုဝ်းသႂ်ႇၼၼ်ႉ တိုၵ်းယိုဝ်းသႂ်ႇလႆႈၵူႈတီႈၼႃႇ။ ၵူၺ်းၵႃႈ ဢမ်ႇယိုဝ်းထိုင်မိူင်းဢမေႇရိၵၢၼ်ႇလႆႈ မွၵ်ႈၵႃႈၼၼ်ႉၵူၺ်း။ တႄႇဝႃႈ တူဝ်ႇၼႄႇထရမ်ႉၼႆႉ တေႁဵတ်းႁိုဝ်လႄႈ ၵူႈၼႃႈတႃၶိုၼ်းမႃးၶိုၼ်း။ ဢၼ်ယၢမ်ႈလၢတ်ႈဝႃႈ ဢီႇရၢၼ်ႇၼႆႉ ယွမ်းယဝ်ႉဝႃႈ၊ ဢီႇရၢၼ်ႇၼႆႉ သုမ်းယဝ်ႉဝႃႈ၊ ဢီႇရၢၼ်ႇၼႆႉ တေဢဝ်ယူႇရႃႇၼီႇယမ်ႇမႃးပၼ်ယဝ်ႉဝႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢီႇရၢၼ်ႇၼႆႉ ပႆႇပၼ်သင်ဢမေႇရိၵၢၼ်ႇသေမဵဝ်းၶႃႈ၊ ပႆႇပၼ်သေဢမ်ႇၵႃး ၵႂႃႇယိုဝ်း ႁႄႇလီႇၶွပ်ႉတႃႇတူၵ်းၵႂႃႇၼေႃႈ၊ မိူဝ်ႈတၢင်းၼၼ်ႉၵေႃႈ ယိုဝ်းၶိူင်ႈမိၼ်တူၵ်းၵႂႃႇၼေႃႈ၊ ၶွင်ၶိူင်ႈမိၼ်ၶွင်ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ တင်းမူတ်းတင်းသဵင်ႈၼႆႉ ဢမ်ႇတႅမ်ႇၵႂႃႇ ၸဵတ်းပႅတ်ႇလမ်းဢေႃႈၶႃႈၼေႃႈ၊ ဢမေႇရိၵၢၼ်ႇၼႆႉ တီႈမၼ်းလႆႈထုၵ်ႇ ဢီႇရၢၼ်ႇၶဝ်ယိုဝ်းတူၵ်းၼႆႉၶႃႈၼႃႇ။ ပဵၼ်ႁႄႇလီႇၶွပ်ႉတႃႇၼႆႉ ဢမ်ႇပဵၼ် ၶိူင်ႈမိၼ်ၼႆႉ ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၵေႃႈ ထုၵ်ႇဢီႇရၢၼ်ႇၶဝ်ယိုဝ်းတူၵ်းၵႂႃႇလၢႆလၢႆလမ်း။ ၵူၺ်းၵႃႈ ဢီႇရၢၼ်ႇတႄႉ မၼ်းမီးၶိူင်ႈမိၼ်ၶွင်မၼ်း ၸႂ်ႈ ၶိူင်ႈမိၼ်မၼ်းၼႆႉ ၶိုၼ်ႈတေႃႇသူႈလႃးလႃး ယွၼ်ႉပိူဝ်ႈၼႆ ပေႃးဝႃႈ ၶိူင်ႈမိၼ်ဢီႇရၢၼ်ႇၶိုၼ်ႈမႃးပုပ်ႉၼႆၼႆႉ ဢၼ်ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ၶွင်ဢမေႇရိၵၢၼ်ႇ ဢၼ်တမ်းဝႆႉယူႇတၢင်းတႃဝၼ်းဢွၵ်ႇၵၢင် လၢႆလၢႆမိူင်းၼၼ်ႉၶႃႈၼေႃႈ၊ မၼ်းတေၸၢင်ႈမႃးမၢင်ႇသႂ်ႇၶိူင်ႈမိၼ်ဢီႇရၢၼ်ႇ။ ၵမ်းၼႆႉ ဝႃႈဢီႇရၢၼ်ႇၼႆႉ မီးၶိူင်ႈမိၼ်ၵေႃႈ မိူၼ်ဝႃႈပုတ်းလဵၵ်းဝႆႉ ဢမ်ႇၸၢင်ႈၶိုၼ်ႈမႃးမိၼ်။ ဢၼ်မိၼ်လႆႈ ဝၼ်းမိူဝ်ႈၼႆႉၼႆႉ မၼ်းပဵၼ်ၶိူင်ႈမိၼ်ၵူၼ်းမိူင်းဢႃႈ၊ ၶိူင်ႈမိၼ်ၵူၼ်းမိူင်းၼႆႉ ပိူၼ်ႈယိုဝ်းၶဝ်ၼေႃႈ။ ၶိူင်ႈမိၼ်ၵူၼ်းမိူင်းၼႆႉၵေႃႈ တိုၵ်ႉမိၼ်လႆႈယူႇ၊ တႃႇတေတေႃႉတၢင်ႇၵူၼ်းၼႆႉ တႃႇတေတေႃႉတၢင်ႇ မၢၵ်ႇၶဝ်ႈတဝ်ႈၼမ်ႉ တၢင်းၵိၼ် ၵၢၼ်ၵႃႉတၢင်းၶၢႆၼႆႉၵေႃႈ ဢၼ်ၼၼ်ႉၵေႃႈ တိုၵ်ႉၸႂ်ႉတိုဝ်းလႆႈယူႇ။ ၵူၺ်းၵႃႈ ပေႃးဝႃႈ ၶိူင်ႈမိၼ်တိုၵ်းၼႆႉတႄႉ ဢီႇရၢၼ်ႇၼႆႉ ဝၼ်းမိူဝ်ႈၼႆႉ ဢမ်ႇမိၼ်လႆႈၶႃႈၼေႃႈ။ ဢီႇရၢၼ်ႇလႄႈ ရတ်ႉသျႃးၼႆႉ ၶဝ်မႃးၺႃးၼႂ်းငဝ်းလၢႆး ၶႂ်ႈမိူၼ်ၵၼ်။ ႁဵတ်းလႄႈဝႃႈၼၼ်လႃႇၼႆ ရတ်ႉသျႃးၼႆႉ ၶိူင်ႈမိၼ်မၼ်းၼႆႉ ၼပ်ႉႁူဝ်ႁဵင်လမ်းမၼ်းၶႃႈၼေႃႈ။ ၵူၺ်းၵႃႈ ဢဝ်မႃးမိၼ်ၶဝ်ႈၼႂ်းမိူင်းယူႇၶရဵၼ်းလႆႈ ပေႃးမိၼ်မႃးပုပ်ႉၵေႃႈ တူၵ်းပႃးဢႃႈၼႃႇ။ ယွၼ်ႉပိူဝ်ႈၶိူင်ႈမိၼ် ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ဝႃႈတေပဵၼ် ပႅတ်ႉထရီႇဢွတ်ႉ လႄႈ ဢၢႆႇရၼ်ႇတူမ်းၼႆႉ လၢႆလၢႆမဵဝ်းၶႃႈၼေႃႈ။ ဢၼ်ႁႄႉၵင်ႈတၢင်းၵၢင်ႁၢဝ် ၶွင်ယူႇၶရဵၼ်း မၼ်းၼမ်ၼႃႇ။ ႁဵတ်းႁႂ်ႈရတ်ႉသျႃးၼၼ်ႉၵေႃႈ ဢမ်ႇၸၢင်ႈမိၼ်ၶဝ်ႈမႃး။ ပေႃးမိၼ်ၵေႃႈ မိၼ်ၼႂ်းမိူင်းရတ်ႉသျႃးၵေႃႈ ပွႆႇၸရူတ်ႇၶဝ်ႈမႃးၸိူင်ႉၼၼ်ၵူၺ်း။ ႁႂ်ႈပေႃးဝႃႈ မိၼ်ၶဝ်ႈမႃးၼႂ်းမိူင်းယူႇၶရဵၼ်းသေလႄႈ ပွႆႇသႂ်ႇယူႇၶရဵၼ်းၼႆ မိူဝ်ႈလဵဝ်ၼႆႉ မိၼ်လႆႈယဝ်ႉၶႃႈၼေႃႈ။ ၶိူင်ႈမိၼ်ယူႇၶရဵၼ်းၵေႃႈ မိၼ်ၶိုၼ်းလႆႈ၊ ပေႃးဝႃႈ ၶိူင်ႈမိၼ်ယူႇၶရဵၼ်း မိၼ်ပုပ်ႉၼႆၵေႃႈ ရတ်ႉသျႃးၵေႃႈ တၢပ်ႈတူၵ်းပႅတ်ႈ။ ပွင်ႇဝႃႈ ရတ်ႉသျႃးမီးၶိူင်ႈမိၼ် ၼပ်ႉႁူဝ်ႁဵင်လမ်း မၼ်းၵေႃႈ ဢမ်ႇၸႂ်ႉတိုဝ်းလႆႈ ၶိူင်ႈမိၼ်တိုၵ်းၶႃႈၼေႃႈ၊ ၵႂၢမ်းမၢႆၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ မီးၶိူင်ႈမိၼ်ၵေႃႈ မီးယူႇၽွင်ႈ၊ ၵူၺ်းၵႃႈဝႃႈ ဢမ်ႇဢဝ်ၶိုၼ်ႈမႃးလႆႈ။ ပေႃးၶိုၼ်ႈမႃးပုပ်ႉၵေႃႈ တူၵ်းၼေႃႈ၊ ပေႃးၶိုၼ်ႈမႃးပုပ်ႉၵေႃႈ တူၵ်း။ ယွၼ်ႉၼၼ်ၼႆ ၵမ်းၼႆႉ ဢီႇရၢၼ်ႇၼႆႉၶႃႈ ၸႂ်ႉလွၵ်းလၢႆး ဢဝ်ၶူဝ်းၶွင်ၵႃႈၶၼ် ပေႃးမၢင်ႇသႂ်ႇၶူဝ်းၶွင်ၵႃႈၶၼ်ယႂ်ႇ မိူၼ်ၸိူင်ႉၼင်ႇ ႁႄႇလီႇၶွပ်ႉတႃႇ ၶွင်ဢမေႇရိၵၢၼ်ႇၶဝ်ၼႆႉ မၼ်းပဵၼ်ၸၼ်ႉလမ်းသမႆ ဢၼ်ၶိုတ်းၵၢပ်ႈၼႃႇၶႃႈၼေႃႈ၊ ဢၼ်ၶိုတ်းၵၢပ်ႈၶိုတ်းပၢၼ်။ ၵႃႈၶၼ်မၼ်းၼႆႉၵေႃႈ တေၼပ်ႉပဵၼ် လႆႈၼပ်ႉပဵၼ်ႁူဝ်ႁဵင်တေႃႇလႃႇမၼ်းၼႃႇၶႃႈၼေႃႈ။ ႁူဝ်ႁဵင်တေႃႇလႃႇမၼ်း ၵူၺ်းၵႃႈ မႃးၺႃးသႂ်ႇ တရူၼ်းၵႃႇမိၵႃႇသေႇ ၼပ်ႉပဵၼ် လၵ်းႁဵင်ၼေႃႈ၊ ႁင်းဢမေႇရိၵၢၼ်ႇၶဝ်သမ်ႉ လၢႆႁဵင်တေႃႇလႃႇၼေႃႈ။ ဢၼ်ၶွင်ဢီႇရၢၼ်ႇၼႆႉ ၼပ်ႉမွၵ်ႈၼပ်ႉႁဵင်တေႃႇလႃႇ။ ႁဵတ်းၼၼ်ၵေႃႈ မႃးယိုဝ်းတေႃႇသူႈၵၼ် ဢၼ်ၵႃႈၶၼ်ပေႃးလႆႈၵႃႈၶၼ်ယႂ်ႇ။ ယွၼ်ႉၼၼ်လႄႈဝႃႈ ဢမေႇရိၵၢၼ်ႇၵေႃႈ လႆႈၸႂ်ႉတရူၼ်းပဵၼ်ယႂ်ႇၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉၵေႃႈ တွင်းဝႃႈ တၢင်ႇၽၢႆႇတၢင်ႇၽလိၵ်ႉၵဵမ်းတေႃႇၵၼ်ၼႃႇၶႃႈၼေႃႈ။ ၵမ်းၼႆႉ ပေႃးဢီႇရၢၼ်ႇ တႃႇတေတေႃႇသူႈဢမေႇရိၵၢၼ်ႇၼႆႉၵေႃႈ ပေႃးတေၸႂ်ႉၶီႇပၼႃးဝုတ်ႉတီႈၵေႃႈ တႃႇတေၵႅတ်ႇၶႄတၢင်းၼႃႈၼၼ်ႉ တေဢမ်ႇမီးဢႃႈ။ ၵေႃႈလႆႈၸႂ်ႉတရူၼ်းပဵၼ်လၵ်းၼေႃႈ၊ ၸႂ်ႉတရူၼ်းပဵၼ်သုၼ်ႇယႂ်ႇ။ ဢဝ်ၼႂ်းၵၢၼ်တေႃႇသူႈတင်းသွင်ၽၢႆႇၼႆႉ ၸႂ်ႉတရူၼ်းပဵၼ်သုၼ်ႇယႂ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ၵမ်းၼႆႉ ပေႃးၶႃႈၶိုၼ်းမႃးတူၺ်းထႅင်ႈၼႆ ဢၼ်မၼ်းတေလီတူၺ်းလိူဝ်ၼႆႉတႄႉၵေႃႈ ယူႇတီႈဢမေႇရိၵၢၼ်ႇၼၼ်ႉ တေၵႂၢတ်ႇလၢင်ႉဢီႇရၢၼ်ႇလႆႈၵႃႈႁိုဝ်ၼေႃႈ။ ဢၼ်ၼႆႉ တေလႆႈပႂ်ႉတူၺ်းၶမ်ႈၶိုၼ်းၼႆႉၶႃႈၼေႃႈ၊ ၼႂ်းၶမ်ႈဝၼ်းထီႉ 11 ၼႆႉၶႃႈ၊ ၼႂ်းၶမ်ႈၼႆႉၶႃႈၼေႃႈ။ ၼၼ်ႉလႄႈ ၽိၵ်ႉႁဵၵ်ႉသဵတ်ႉ ပိုၼ်ၽၢဝ်ႇဝႆႉ ဢၼ်ပဵၼ်ၽူႈပွင်ၵၢၼ်ၽၢႆႇတိုၵ်းၼႆႉၶႃႈၼေႃႈ။ ၶဝ်ဝႃႈ ၵြသူင်သုင်ၶၢမ်းၼႆႉၶႃႈၼေႃႈ၊ ၽူႈပွင်ၵၢၼ်ၽၢႆႇတိုၵ်းၼႆႉ မၼ်းတေမၢင်တႄႉယူႇႁႃႉ၊ ၶမ်ႈၶိုၼ်းၼႆႉ တေလႆႈႁူႉၵၼ်။ ၵမ်းၼႆႉ သင်ဝႃႈမၢင်တႄႉမႃးၼႆ ၸွင်ႇဢိသရေးၼႆႉ ၸွင်ႇတေၶဝ်ႈပႃး။ ပေႃးဢိသရေးၶဝ်ႈပႃးၼႆ ပွင်ႇဝႃႈ ဢၼ်ၶေႃႈတူၵ်းလူင်းၵိုတ်းတိုၵ်းၵၼ်ၼၼ်ႉတႄႉ ဢၼ်ၶေႃႈတူၵ်းလူင်းၵိုတ်းတိုၵ်းၵၼ်ၼၼ်ႉၵေႃႈ ပွင်ႇဝႃႈ လူမ်ႉလူင်းၵႂႃႇယဝ်ႉ၊ တေၶိုၼ်းတေၸႃႉပၢင်တိုၵ်းမႂ်ႇထႅင်ႈ၊ တေပဵၼ်ဢၼ်ပၢင်တိုၵ်းဢၼ်ယႂ်ႇႁႅင်းလိူဝ်ၵဝ်ႇထႅင်ႈ။ ယွၼ်ႉပိူဝ်ႈ ၼႂ်းၶၢဝ်းယၢမ်းၵိုတ်းတိုၵ်းၵၼ်ၼၼ်ႉၼႆႉ မၼ်းပဵၼ်ၵူႈၽၢႆႇၽၢႆႇ သၢင်ႈဢဵၼ်ႁႅင်း လႄႈ ဢဝ်ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈၼၼ်ႉ ၶဝ်ႈမႃးဝႆႉ ၼႂ်းဢွင်ႈၵွတ်ႇတူဝ်ၵဝ်ႇသေလႄႈ ဝႆႉၸႂ်ႉတိုဝ်း သင်ဝႃႈၵိူတ်ႇပဵၼ်ပၢင်တိုၵ်းၶိုၼ်ႈ။ ၵမ်းၼႆႉ ပေႃးဢိသရေးၶဝ်ႈၵႂႃႇ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၶဝ်လၢတ်ႈဝႃႈတေၸွႆႈ ဢၼ်ၼၼ်ႉတႄႉ ၸွင်ႇၶဝ်တေၶဝ်ႈမႃးၸွႆႈ၊ ႁဝ်းတေလႆႈပႂ်ႉတူၺ်းၶဝ်ၼေႃႈ။ မိူၼ်ၸိူင်ႉၼင်ႇ ပႃႇရဵၼ်းၶဝ် ၶူႇဝဵတ်ႉၶဝ် ၸေႃႇတႅၼ်ႇၶဝ် မိူဝ်ႈတၢင်းၼႆႉ ၶဝ်ၸိူဝ်းၼႆႉၵေႃႈ ပႆႇၶဝ်ႈၶႃႈၼေႃႈ။ ၶဝ်ၵေႃႈတေၸွႆႈတၢင်းၵၢၼ်ငိုၼ်းယူႇ၊ ၵူၺ်းၵႃႈ ၶဝ်ဢမ်ႇဢဝ်ႁႅင်းသိုၵ်းၶဝ်ၸွႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သင်ၸိူဝ်ႉဝႃႈ ဢမေႇရိၵၢၼ်ႇ ဢၼ်တေထုပ်ႉဢီႇရၢၼ်ႇ ႁႂ်ႈလႅဝ်တႄႉတႄႉၼႆႉ တိုၼ်းတေလႆႈႁွင်ႉပႃးၶဝ်ၸိူဝ်းၼႆႉသေ ၶဝ်ႈဢႃႈ။ ၵမ်းၼႆႉ ပၢင်ႇလၢႆႇႁေႃးမုတ်ႉၼႆႉ ဢီႇရၢၼ်ႇဝႃႈ လၢတ်ႈဝႃႈတေပိၵ်ႉတၢႆ၊ ပေႃးပိၵ်ႉတၢႆၼႆ ယူးရူပ်ႉၵေႃႈ တေလႆႈၶဝ်ႈမႃးယုင်ႈၸွမ်း။ ၵမ်းၼႆႉ ႁဝ်းတေလႆႈပႂ်ႉတူၺ်းဝႃႈ ၶႄႇ ရတ်ႉသျႃး သင်ၸိူဝ်ႉဝႃႈ မၼ်းပဵၼ်ၸိူင်ႉၼင်ႇ ဢၼ်တီႈ ၽိၵ်ႉႁဵတ်ႉသဵတ်ႉ လၢတ်ႈၼၼ်ႉၼေႃႈ တေထုပ်ႉဢီႇရၢၼ်ႇႁႂ်ႈလႅဝ်ၼႆ ဢိသရေးၶဝ်ႈမႃး တၢင်းဝၼ်းဢွၵ်ႇၵၢင်ၶဝ်ႈမႃးၼႆ ရတ်ႉသျႃးလႄႈၶႄႇၼႆႉ ၸွင်ႇတေပႂ်ႉတူၺ်းလၢႆ။ ပေႃးဝႃႈ ရတ်ႉသျႃးလႄႈၶႄႇၼႆႉ ဢမ်ႇတူၺ်းလၢႆ ဢၼ်ၸႂ်ႈၼႃႇတူဝ်ႇၼႆႉ ပဵၼ်ယူႇၶရဵၼ်းၼႆၶႃႈၼႃႇ။ တီႈလိူဝ်ၼႆႉ ပဵၼ်ၼႃႇတူဝ်ႇမူတ်းယဝ်ႉ။ ၼႂ်းၼႃႇတူဝ်ႇၼႆႉ ၶဝ်လႆႈမီး 32 မိူင်း၊ ၼႂ်းၼၼ်ႉ ပႃးဝႆႉဢမေႇရိၵၢၼ်ႇမိူင်းၼိုင်ႈၶႃႈ။ တႄႇဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ မၢင်ႇဢီႇရၢၼ်ႇ၊ ယူးရူပ်ႉ မၢင်ႇရတ်ႉသျႃး၊ ၵျႃႇပၢၼ်ႇ ၵဝ်းလီတႂ်ႈ၊ ထၢႆႇဝၢၼ်ႇ၊ ၾိလိပ်ႉပိၼ်း မၢင်ႇၶႄႇ။ ပေႃးပဵၼ်ၸိူင်ႉၼႆမႃးၵေႃႈ ယင်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႃႇ သင်ဝႃႈမၼ်းၵိူတ်ႇၶိုၼ်ႈၼေႃႈ။ ဢၼ်ၼၼ်ႉၵေႃႈ မၼ်းပႆႇၵိူတ်ႇၶိုၼ်ႈၵေႃႈ သင်ဝႃႈမၼ်းၵိူတ်ႇၶိုၼ်ႈၼႆၵေႃႈ ၶႃႈဝႃႈၼေႃႈ။ ပေႃးမၼ်းၵိူတ်ႇၶိုၼ်ႈၵေႃႈ တေလီယူႇၶႃႈ။ ၸိူင်ႉႁိုဝ်လႃႇၼႆ မိူဝ်ႈလဵဝ်ၼႆႉ ၸဝ်ႈမႁႃႇဢမ်းၼၢတ်ႈၸိူဝ်းၼႆႉ မၼ်းမီးၸႂ်ၽိင်ႈပဵင်းပဵၼ်ထမ်းတြႃး ယွၼ်ႉၼၼ်လႄႈ ၶဝ်ၵေႃႈဢမ်ႇႁဵတ်းႁႂ်ႈလုမ်ႈၾႃႉၵတ်းယဵၼ်လႆႈ။ ပေႃးဝႃႈၶဝ်လႆႈၵိၼ်ၸွမ်းမိူင်းလႂ် လႆႈၵိၼ်ၸွမ်းၵေႃႉလႂ် ၶဝ်ၵေႃႈလပ်းတႃၽၢႆႇၼိုင်ႈသေ ပွႆႇၵူၼ်းၵေႃႉၼၼ်ႉ ႁဵတ်းၵူၼ်းမိူၵ်ႈၵႂႃႇ။ သင်ၸိူဝ်ႉဝႃႈ မိူၼ်ၸိူင်ႉမႁႃႇဢမ်းၼၢတ်ႈ မိူၼ်ၸိူင်ႉၶႄႇ ရတ်ႉသျႃး ဢမေႇရိၵၢၼ်ႇ ဢင်းၵိတ်ႉ ၾရင်ႇသဵတ်ႈ ၼႂ်းၶဝ်ႁႃႈမိူင်းၼႆႉ ၶဝ်မီးလွင်ႈၽဵင်ႇပဵင်းပဵၼ်ထမ်းၸွမ်းတြႃးၼႆႉ မိူင်းလႂ်ပေႉၵိၼ်ၵူၼ်းမိူင်း မိူင်းလႂ်ႁဵတ်းႁႂ်ႈၵူၼ်းမိူင်းတုၵ်ႉၶ ၽူႈၼမ်းၵေႃႉၼၼ်ႉ ၼႂ်းၶဝ်ႁႃႈမိူင်းၼႆႉ လူဝ်ႇၶဝ်သိမ်းပႅတ်ႈတႄႉတႄႉမၼ်း။ ပေႃးၸိူင်ႉၼၼ်ၼႆ တေဢမ်ႇမီးၵူၼ်းမိူၵ်ႈဢႃႈ။ ၵေႃႈၼႆ မိူၼ်ၸိူင်ႉၶႄႇလႄႈရတ်ႉသျႃး ၶဝ်သမ်ႉလႆႈၵိၼ်ၸွမ်းၵူၼ်းမိူၵ်ႈၼႃႇ။ မိူင်းလႂ်ၵေႃႈယဝ်ႉ တီႈမၼ်းမိူၵ်ႈၵိၼ်ၵူၼ်းမိူင်း ပေႉၵိၼ်ၵူၼ်းမိူင်းတူဝ်ၵဝ်ႇၼၼ်ႉ ၶႄႇရတ်ႉသျႃး တေလႆႈၵိၼ်ၸွမ်းတီႈၼႆႈၵေႃႈ ပွႆႇလပ်းႁူလပ်းတႃ ပွႆႇၵႂႃႇ။ ယုၵ်ႉတူဝ်ယၢင်ႇၵေႃႈ မိူၼ်ၸိူင်ႉၼင်ႇမၢၼ်ႈ မိူၼ်ၸိူင်ႉၼင်ႇလၢဝ်း မိူၼ်ၸိူင်ႉၼင်ႇၵမ်ႇပူးၶျႃး မိူင်းၸိူဝ်းၼႆႉ ပေႉၵိၼ်ၵူၼ်းမိူင်းၼေႃႈ ပေႉၵိၼ်ၵူၼ်းမိူင်း။ ယဝ်ႉၵေႃႈ မိူၼ်ၸိူင်ႉၼင်ႇၵဝ်းလီၼိူဝ် မိူၼ်ၸိူင်ႉၼင်ႇၶိဝ်းပႃး မိူၼ်ၸိူင်ႉၼင်ႇဝေႇၼေႇသုၺ်ႇလႃး ဝေႇၼေႇသုၺ်ႇလႃးတႄႉ ဢမေႇရိၵၢၼ်ႇၵႂႃႇသိမ်းပႅတ်ႈယဝ်ႉ။ မိူၼ်ၸိူင်ႉၼင်ႇဢႃႇၾရိၵႃႇတႂ်ႈၼေႃႈ ၶဝ်ၸိူဝ်းၼႆႉၵေႃႈ ပေႉၵိၼ်ၵူၼ်းမိူင်းၵၼ်မူတ်းယဝ်ႉ။ ၵူၺ်းၵႃႈ မႁႃႇဢမ်းၼၢတ်ႈလွင်ႈႁႃႈမိူင်းၼႆႉ ဢမ်ႇႁဵတ်းသင်တင်းၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ၾရင်ႇသဵတ်ႈ ဢင်းၵိတ်ႉ ဢမေႇရိၵၢၼ်ႇ ၶဝ်ဢွၵ်ႇသဵင်လဵဝ်ၼေႃႈ။ ၽူႈၼမ်းၵေႃႉၼႆႉ ၶဝ်လူဝ်ႇၺွပ်းပႅတ်ႈယဝ်ႉ၊ ၽူႈၼမ်းၵေႃႉၼႆႉ ၶဝ်လူဝ်ႇမၢင်ႉပႅတ်ႈယဝ်ႉ။ ရတ်ႉသျႃးၶဝ် ၶႄႇၶဝ်သမ်ႉ လုၵ်ႉမႃးသၢၼ်ၶတ်းတႃႇသေႇ။ မိူၼ်ၸိူင်ႉဢီႇရၢၼ်းၼႆႉၵေႃႈ ၸၢတ်ႈၸိုင်ႈလုမ်ႈၾႃႉၼႆႉ ဢၼ်တႃႇတေဢဝ်တၢင်းၽိတ်းလွင်ႈဢီႇရၢၼ်းၼႆႉ ပိၵ်ႉပၢင်ႇလၢႆႇႁေႃးမုတ်ႉသေ တုမ်ႉတိူဝ်ႉတေႃႇလုမ်ႈၾႃႉၼႆႉ ၸၢတ်ႈၸိုင်ႈလုမ်ႈၾႃႉၼႆႉ ႁၼ်လီဢႃႈ လၢႆလၢႆမိူင်းၼေႃႈ ႁဝ်းဝႃႈၼေႃႈ လၢႆလၢႆမိူင်းႁၼ်လီဢႃႈ တႃႇတေဢဝ်တၢင်းၽိတ်းဢီႇရၢၼ်း။ ၵူၺ်းၵႃႈ ၶႄႇလႄႈရတ်ႉသျႃးၼႆႉ ပၢၵ်ႈပႅတ်ႈၶႃႈ။ ၶဝ်ဝႃႈ ပိူၼ်ႈထႆးႁွင်ႉဝႃႈ ဝီႇတူဝ်ႇၶႃႈၼေႃႈ။ ဝီႇတူဝ်ႇၼႆႉ ပွင်ႇဝႃႈ ထဵင်ႁႂ်ႈသၢၼ်ၶတ်းႁႂ်ႈပၢၵ်ႈပႅတ်ႈၼႃႇ။ ပေႃးၼၼ်ၵေႃႈ ၶဝ်ဝႃႈ မတိၼေႃႈ၊ မတိၼႆႉ မၢႆထိုင်ဝႃႈ ၶေႃႈသဵင်ၵၢင်ၸႂ်။ ဢမ်ႇလႆႈမတိ ၸၢတ်ႈ ဢမ်ႇလႆႈမတိၵူႈမိူင်း ဢမ်ႇလႆႈမတိႁႃႈမိူင်းၼႆႉ ဢမ်ႇလႆႈၶေႃႈယၢင်ႇသဵင်ၵၢင်ၸႂ်ႁႃႈမိူင်းၼႆႉ ၽွမ်ႉၵၼ် ပေႃးၼႆၸိုင် ဢမ်ႇၸၢင်ႈၸႂ်ႉႁႅင်းသိုၵ်း ၸၢတ်ႈၸိုင်ႈလုမ်ႈၾႃႉၼၼ်ႉ မၢင်မိူင်းလႂ်မိူင်းၼိုင်ႈလႆႈ။ ယွၼ်ႉၼၼ်လႄႈ ၶႄႇရတ်ႉသျႃးၼႆႉ တိုၼ်းတေပၢၵ်ႈပႅတ်ႈတႃႇသေႇၶႃႈၼေႃႈ၊ မၼ်းတိုၼ်းတေပၢၵ်ႈပႅတ်ႈတႃႇသေႇ။ ပေႃးဝႃႈၶဝ်ၼႆႉပၢၵ်ႈပႅတ်ႈၼႆ ၸွင်ႇဝႃႈ ၶႄႇလႄႈရတ်ႉသျႃးၼႆႉ ၸုၵ်းယူႇၽၢႆႇၵူၼ်းႁၢႆႉၵူၼ်းမိူၵ်ႈၶႃႈလႄႈ ၽႂ်ပေႉၵိၼ်ၵူၼ်းမိူင်း ၶႄႇၵေႃႈလူဝ်ႇလႆႈၶဝ်ႈၵႂႃႇ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၶွင်ၶဝ် မႃးၸႂ်ႉတိုဝ်းပဵၼ်ၶွင်တူဝ်ၵဝ်ႇ။ ၵမ်းၼႆႉ ၵႂႃႇၸွႆႈလူင်ပွင်ၸိုင်ႈ ႁႂ်ႈလူင်ပွင်ၸိုင်ႈၼၼ်ႉ မီးႁႅင်းႁႂ်ႈၵုမ်းၵမ်ၵူၼ်းမိူင်းတူဝ်ၵဝ်ႇဝႆႉ။ ဝႃႈတေပဵၼ်ၽၢႆႇလႂ်လုၵ်ႉၽိုၼ်ႉၵေႃႈယဝ်ႉ တိုၼ်းပေႉလႆႈလူင်ပွင်ၸိုင်ႈ။ ယွၼ်ႉပိူဝ်ႈၶႄႇလႄႈရတ်ႉသျႃးၶဝ်ၼႆႉ ပၼ်ႁႅင်းဝႆႉ။ ၵမ်းၼႆႉ မိူၼ်ၸိူင်ႉဢိၼ်ႇတိယၼႆႉ ၽၢႆႇၶွမ်ႇမိဝ်ႇၼိတ်ႉၵေႃႈ ဢမ်ႇယူႇတႄႉတႄႉ၊ ၽၢႆႇတီႇမူဝ်ႇၶရေႇသီႇၵေႃႈ ဢမ်ႇယူႇတႄႉတႄႉ၊ ယူႇဢဝ်တူဝ်မၼ်းလွတ်ႈၼေႃႈ။ မိူၼ်ၸိူင်ႉဢိၼ်ႇတိယ ၶိင်းၵလႃးၵၢင်ၶူၼ်ၼႆႉၶႃႈၼေႃႈ၊ မၼ်းၵေႃႈပဵၼ်မႁႃႇဢမ်းၼၢတ်ႈမိူင်းၼိုင်ႈၵေႃႈဝႃႈ။ ၵူၺ်းၵႃႈ ၼႂ်းၸၢတ်ႈၸိုင်ႈလုမ်ႈၾႃႉႁႃႈမိူင်းၼၼ်ႉတႄႉ မၼ်းပႃးမၼ်း ဢိၼ်ႇတိယၼႆႉၶႃႈၼေႃႈ။ ၵူၺ်းၵႃႈ မၼ်းပႃးဝႆႉၼႂ်း 20 မိူင်း။ ၸၢတ်ႈၸိုင်ႈလုမ်ႈၾႃႉ တႃႇတေၸႂ်ႉႁႅင်းသိုၵ်းၸၢတ်ႈၸိုင်ႈလုမ်ႈၾႃႉၼႆႉ တေမီး ၼိုင်ႈ 20 မိူင်း၊ ၼႂ်း 20 မိူင်းၼႆႉ ဢမ်ႇၸႂ်ႈသမႃႇၶျိၵ်ႉထႃႇဝွၼ်းၼေႃႈ၊ ဢမ်ႇၸႂ်ႈလုၵ်ႈၸုမ်းတႃႇသေႇ။ ၵေႃႈတေလႆႈပိၼ်ႇၵၼ် 1 ပီ 1 ပွၵ်ႈ 1 ပီ 1 ပွၵ်ႈ ၶဝ်ႈမႃးလႆႈ။ ပီၼႆႉမိူင်းၼႆႉၶဝ်ႈ ပီၼႆႉမိူင်းၼၼ်ႉၶဝ်ႈၼႆ မၼ်းတေၶဝ်ႈမႃးၸိူင်ႉၼႆ ၵူႈပီ 1 ပီ 1 ပွၵ်ႈ။ မိူင်းၸိူဝ်းၼၼ်ႉ တေလႆႈၶဝ်ႈမႃးပႃး၊ ၵူၺ်းၵႃႈ ႁႂ်ႈတဵမ်ဝႆႉ 20 မိူင်း။ ၵမ်းၼႆႉ ဢၼ်ႁႃႈမိူင်းၼၼ်ႉတႄႉ ၶဝ်ဝႃႈ သမႃႇၶျိၵ်ႉထႃႇဝွၼ်းၼႆႉ ၶဝ်ႁႃႈမိူင်း ဢၼ်ပဵၼ်လုၵ်ႈၸုမ်းထႃႇဝရႃႉၼၼ်ႉတႄႉ မီးႁႃႈမိူင်းၼႃႇ၊ ၶႄႇ ရတ်ႉသျႃး ၾရင်ႇသဵတ်ႈ ဢင်းၵိတ်ႉ ဢမေႇရိၵၢၼ်ႇ မီးႁႃႈမိူင်းၼႆႉ။ ၼႂ်းၶဝ်ႁႃႈမိူင်းၼႆႉ ပေႃးဝႃႈပဵၼ်ဢူၺ်းလီၽႂ်ၵေႃႈ မၼ်းႁူမ်ႇလူမ်ႈပၼ်ဢူၺ်းလီမၼ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းႁဵတ်းၽိတ်းဢႃႈ ၵူၺ်းၵႃႈ ၶႄႇၶဝ် ရတ်ႉသျႃးၶဝ် ဢမ်ႇဝႃႈႁိုဝ်။ ပေႃးဝႃႈ ၸၢတ်ႈၸိုင်ႈလုမ်ႈၾႃႉ ၽူၼ်ႉတႃႇတေတၢင်းၽိတ်း ၶႃသွင်ၵေႃႉၵေႃႈ တေပၢၵ်ႈပႅတ်ႈ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ႁဵတ်းၽိတ်းဢႃႈ ယွၼ်ႉပိူဝ်ႈမၼ်းပဵၼ်ဢူၺ်းလီဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ သၢၼ်ၶတ်းပႅတ်ႈ ဢမ်ႇၸၢင်ႈႁဵတ်းသင်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်း ယွၼ်ႉပိူဝ်ႈၸၢတ်ႈၸိုင်ႈလုမ်ႈၾႃႉ လုမ်ႈၾႃႉၶႃႈၼႆႉ ဢၼ်မႃးၵုမ်းထိင်းလုမ်ႈၾႃႉၼႆႉ မၼ်းမီးယူႇႁႃႈမိူင်းၼႆႉ ဢၼ်ၵုမ်းထိင်းလုမ်ႈၾႃႉၶႃႈၼႆႉ။ ၵူၺ်းၵႃႈ ၼႂ်းၶဝ်ႁႃႈမိူင်းၼႆႉ ၼႂ်းၶဝ်သၢမ်မိူင်းတႄႉ သုၼ်ႇယႂ်ႇပဵၼ်သဵင်လဵဝ်ၵၼ်ၼႃႇ၊ ၾရင်ႇသဵတ်ႈ ဢင်းၵိတ်ႉ ဢမေႇရိၵၢၼ်ႇ သုၼ်ႇယႂ်ႇၼႆႉ ၶဝ်လႆႈသၢမ်မိူင်းတႄႉ ၵမ်ႈၼမ်တႄႉ တေပဵၼ်သဵင်လဵဝ်ၵၼ်။ ၵူၺ်းၵႃႈ ၶႄႇ ရတ်ႉသျႃးၵေႃႈ ၶဝ်ၵေႃႈတေပဵၼ်သဵင်လဵဝ်ၼႆႉလႄႈ ပေႃးရတ်ႉသျႃး ၶႄႇႁၼ်လီ ဢမေႇရိၵၢၼ်ႇ ၾရင်ႇသဵတ်ႈ ဢင်းၵိတ်ႉ သၢမ်မိူင်းၵေႃႈဢမ်ႇႁၼ်လီ။ ပေႃးသၢမ်မိူင်းႁၼ်လီ သွင်မိူင်းၼႆႉ တိုၼ်းဢမ်ႇႁၼ်လီ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ သိုၵ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉ ဢမ်ႇၸၢင်ႈႁဵတ်းသင်လႆႈ။ ဝၼ်းမိူဝ်ႈၼႆႉ UN ၼႆႉ ၵေႃႈၵႃႈလႆႈဢႅၼ်ႇဢဝ်ၵူၺ်း ၶၢင်ႈၵူၺ်းၶႃႈ ဢမ်ႇႁဵတ်းလႆႈၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူႇတီႇရႄႉၼႆႉ ၵူႇတီႇရႄႉ ဢၼ်ပဵၼ်ၶိင်းပွၵ်ႉပွၵ်ႉၼၼ်ႉၶႃႈၼႃႇ၊ ၶိင်းၼၼ်ႉတေပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ ၶွင်ၸၢတ်ႈၸိုင်ႈလုမ်ႈၾႃႉ။ မၼ်းၵေႃႈလၢတ်ႈ မၼ်းဢွၵ်ႇမႃးလၢတ်ႈဝႃႈ ပၢင်တိုၵ်းဢၼ်တေၵိူတ်ႇၶိုၼ်ႈတၢင်းၼႃႈၼႆႉ ပဵၼ်ဢၼ်လၢမ်းယၢပ်ႇယဝ်ႉ၊ ပဵၼ်ဢၼ်တေၶိုၼ်းမႃးဢုပ်ႇၵၼ်လႆႈၼႆႉ ပဵၼ်ဢၼ်ယၢပ်ႇယဝ်ႉၼႆ။ ဢၼ်ပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ ၶွင်ၸၢတ်ႈၸိုင်ႈလုမ်ႈၾႃႉၼႆႉၵေႃႈ ယွမ်းႁပ်ႉယဝ်ႉဝႃႈ မီးသၢမ်မိူင်းၼႃႇ။ ဝၼ်းၽၢႆႇဢမေႇရိၵၢၼ်ႇၼႆႉ ဝႃႈတေပဵၼ်ဢေႃးသထရေးလီးယႃးၼႆႉ ဝႃႈတေပဵၼ်ၵျႃႇပၢၼ်ႇၼႆႉ ၵဝ်းလီတႂ်ႈၼႆႉ ၾရင်ႇသဵတ်ႈၼႆႉ ထႆႇဝၢၼ်ႇၼႆႉ။